မႂ်ႇသုင် ပီႈၼွင်ႉတႆးၵေႃႉႁဝ်းၶႃႈတင်းသဵင်ႈ ၸိူဝ်းဢၼ်ၶႂ်ႈသၢင်ႈဢီးမေးလ်ၼၼ်ႉ ၸိူဝ်းၼၼ်ႉၼႆၶႃႈၼေႃႈ။ ဢၼ်ၼႆႉ ႁဝ်းၶႃႈသၢင်ႈဢီးမေးလ်ၼႂ်းၾူၼ်းၶႃႈ။ ဢွၼ်တၢင်းသုတ်း ႁဝ်းၶႃႈၶဝ်ႈၼႂ်းဢႅပ်ႉဢီးမေးလ်ၼၼ်ႉၼႆၶႃႈၼေႃႈ။ ၸိူဝ်းဢၼ်ပႆႇယၢမ်ႈမီးဢီးမေးလ်ၸိူဝ်းၼၼ်ႉၶႃႈၼႃႈ။ တေလႆႈသမၵ်ႉၶႃႈၼေႃႈ။ ပေႃးႁဝ်းၶႃႈတေသမၵ်ႉမႂ်ႇမႂ်ႇၼႆ ပေႃးႁဝ်းၶႃႈၵူတ်းၶဝ်ႈၼႂ်းဢႅပ်ႉမႃး ၸိူဝ်းဢၼ်ပႆႇယၢမ်ႈသမၵ်ႉၼႆၼႆႉ မၼ်းတေၶိုၼ်ႈမႃးၼႃႈၼႆႉၶႃႈ။ ဢွၼ်တၢင်းသုတ်း ႁဝ်းၶႃႈၵေႃႈ ၵူတ်းတၢင်းတႂ်ႈၼႆႉၶႃႈ။ ၵူတ်းတၢင်းတႂ်ႈ ဢၼ်သီသူမ်ႈသူမ်ႈၼႆႉၶႃႈၼႃႈ။ ၵူတ်းတၢင်းတႂ်ႈၼႆႉၶႃႈ။ ႁဝ်းၶႃႈတေသၢင်ႈမႂ်ႇ ၵူၼ်းၸိူဝ်းပႆႇယၢမ်ႈမီးၸိူဝ်း။ ဢွၼ်တၢင်းသုတ်း ႁဝ်းၶႃႈသႂ်ႇၸိုဝ်ႈႁဝ်းၶႃႈ တၢင်းၼိူဝ်သုတ်းၼႆႉ သႂ်ႇၸိုဝ်ႈႁဝ်းၶႃႈၼေႃႈ။ ၸိုဝ်ႈႁဝ်းၶႃႈၼႆႉ တူဝ်တဵင် သႂ်ႇတူဝ်ယႂ်ႇၶႃႈၼေႃႈ။ တၢင်းတႂ်ႈၼႆႉ ပဵၼ်ၶိူဝ်းၵေႃႈ သင်မီးၵေႃႈ ႁဝ်းၶႃႈသႂ်ႇၸိုဝ်ႈႁဝ်းၶႃႈ ဢၼ်ပဵၼ်တူဝ်တၢင်းလင်ၼၼ်ႉၵေႃႈလႆႈၼႆၶႃႈ။ ယဝ်ႉ ႁဝ်းၶႃႈၶိုၼ်းသႂ်ႇဢီးမေးလ် ဢၼ်ႁဝ်းၶႃႈတေၸႂ်ႉၼၼ်ႉၶႃႈ။ ၶႂ်ႈသႂ်ႇမိူၼ်ၸိူင်ႉၸိုဝ်ႈႁဝ်းၵေႃႈလႆႈၶႃႈ။ ၵူၺ်းၵႃႈ ႁဝ်းတေလႆႈတႅမ်ႈတူဝ်လဵၵ်ႉမူတ်းသေ ႁႂ်ႈၸပ်းၵၼ်မူတ်းမူတ်းၶႃႈ။ ဢေႃႈၶႃႈ ယဝ်ႉၵေႃႈ ၵႃႈၼႆႉ ႁဝ်းၶႃႈသႂ်ႇမၢႆလပ်ႉႁဝ်းၶႃႈ။ တီႈသုတ်း ပႅတ်ႇတူဝ်ၶႃႈ မၢႆလပ်ႉႁဝ်းၶႃႈ။ ယဝ်ႉၵေႃႈ ႁဝ်းၶႃႈသိုပ်ႇၵႂႃႇၶႃႈ ၼႆႉ ပေႃးႁဝ်းၶႃႈသႂ်ႇၶူပ်းထူၼ်ႈယဝ်ႉ ၵႃႈၼႆႉ မၼ်းသႂ်ႇဢမ်ႇလႆႈ မီးပၼ်ႁႃ။ ႁႂ်ႈႁဝ်းၶႃႈၶိုၼ်းႁဵတ်းတူၺ်းထႅင်ႈၵမ်းၼိုင်ႈၼႆၶႃႈၼေႃႈ။ ၽၢၼ်ႇမၼ်းတေ သင်ၸိူဝ်ႉဝႃႈမၼ်းတုမ်ႉၺႃးၵူၼ်းယၢမ်ႈမီးယဝ်ႉၸိူဝ်းၼၼ်ႉၼႆၵေႃႈ ႁဝ်းၶႃႈတေႁဵတ်းဢမ်ႇလႆႈၶႃႈၼႃႈ။ ၵေႃႈမၼ်းတေတုမ်ႉၺႃးၵူၼ်းၸိူဝ်းဢၼ်ယၢမ်ႈမီးယဝ်ႉၸိူဝ်းၼၼ်ႉၼႆၶႃႈ။ ပေႃးၼၼ် တၢင်းလင်ၼႆႉ ႁဝ်းၶႃႈတေၶိုၼ်းသႂ်ႇပၼ်လိူဝ်ထႅင်ႈတူဝ်ၶႃႈ 2018။ ဢေႃႈၶႃႈ ၵမ်းၼႆႉ တေဢမ်ႇတုမ်ႉပိူၼ်ႈၶႃႈ။ ဢေႃႈၶႃႈ ၵမ်းၼႆႉ မၼ်းတေဢမ်ႇတုမ်ႉဢၼ်ပိူၼ်ႈယၢမ်ႈမီးၼၼ်ႉၶႃႈၼႃႈ။ ပေႃးႁဝ်းတုမ်ႉပိူၼ်ႈယၢမ်ႈမီးၼၼ်ႉၼႆ မၼ်းတေဢမ်ႇလႆႈၶႃႈ။ ၵမ်းၼႆႉၵေႃႈ တၢင်းၼႂ်းၼႆႉ ႁဝ်းၶႃႈသႂ်ႇမၢႆၾူၼ်းႁဝ်းၵေႃႈလႆႈၶႃႈ။ ႁဝ်းၶႃႈသႂ်ႇမၢႆၾူၼ်း ႁႂ်ႈၶဝ်သူင်ႇမၢႆလပ်ႉမႃးပၼ်ႁဝ်းၶႃႈၼႃႈ။ သူင်ႇမၢႆလပ်ႉ မၢႆၽၢၼ်ႇၸူဝ်ႈၶၢဝ်းၶႃႈ။ ၶႃႈ ၼႆႉၵေႃႈ ဢၼ်ၼႆႉတႄႉ ဢမ်ႇသႂ်ႇၵေႃႈတေလႆႈၶႃႈ။ ပေႃးဝႃႈ ဢီးမေးလ်မၼ်းဝႃႈ ႁဝ်းယၢမ်ႈမီးဢီးမေးလ်ဢၼ်ၵဝ်ႇမႃးၶႃႈၼႆ။ ဢူဝ်ႇၶေႇ ၼႆႉၵေႃႈ သႂ်ႇၶိုၼ်း သႂ်ႇဝၼ်းလိူၼ်ပီၵိူတ်ႇႁဝ်းၶႃႈ။ တေယွၼ်းလိူၼ်ဢွၼ်တၢင်း။ ၶႃႈ ၵႃႈၼႆႉၵေႃႈ ႁဝ်းတေလိူၵ်ႈပဵၼ်ၽူႈယိင်းၶႃႈ ၽူႈၸၢႆး။ ပေႃးပဵၼ်ၽူႈယိင်းၵေႃႈ တၢင်းၼိူဝ်သုတ်းၶႃႈ။ ပေႃးႁဝ်းၶႃႈသႂ်ႇယဝ်ႉမူတ်းၼႆၵေႃႈ ႁဝ်းၶႃႈသိုပ်ႇၵႂႃႇထႅင်ႈၶႃႈ။ Next ဢေႃႈၶႃႈ ၶႅမ်ႉလႅပ်ႈၶႃႈ။ ၵမ်းၼႆႉ ပဵၼ်မၢႆၾူၼ်းႁဝ်းၶႃႈ။ ၵမ်းၼႆႉ ၶဝ်တေသူင်ႇမၢႆလပ်ႉမႃးပၼ်ႁဝ်းၶႃႈ တင်းမၢႆၾူၼ်း ဢၼ်ႁဝ်းၶႃႈယိၼ်းယၼ်ၼၼ်ႉၼႆၶႃႈ။ ပႂ်ႉၵမ်းၶႃႈ။ သူင်ႇမႃးၶႃႈ။ ၶဝ်တေၶဝ်ႈၼႂ်းၶေႃႈၵႂၢမ်းၵမ်းၶႃႈၼႃႈ။ 701206 ၶႃႈ မၢႆၽၢၼ်ႇၸူဝ်ႈၶၢဝ်း။ 701206 126 ဢေႃႈၶႃႈ ပႂ်ႉၵေႃႈ ယိုၼ်ယၼ်ၶႃႈ။ ဢေႃႈၶႃႈ ၵမ်းၼႆႉ လႆႈယဝ်ႉၶႃႈ။ ဢၼ်ၼႆႉ ႁဝ်းၶႃႈဢမ်ႇဢၢၼ်ႇၵေႃႈလႆႈၶႃႈၼႃႈ။ မႃးတိၵ်ႉတၢင်းတႂ်ႈသုတ်းသုတ်းၼႆႉ တီႈဢၼ်သီသူမ်ႈၼႆႉၶႃႈ။ ဢေႃႈၶႃႈ ၵမ်းၼႆႉၵေႃႈ ပဵၼ်ဢၼ်ၶႅမ်ႉလႅပ်ႈၵႂႃႇယဝ်ႉၼႆၶႃႈၼေႃႈ ဢီးမေးလ်ၶႃႈ။ ဢေႃႈၶႃႈ ပႂ်ႉၵမ်းၶႃႈ။ ဢေႃႈၶႃႈ ယဝ်ႉၵႂႃႇ ၶႅမ်ႉလႅပ်ႈၵႂႃႇယဝ်ႉၶႃႈ ဢီးမေးလ်ၶႃႈ ဢၼ်ႁဝ်းၶႃႈသႂ်ႇ။ ယႃႇလိုမ်းၵူတ်းလၢႆႉ ၵူတ်းသပ်ႉသၶရၢႆႉ တိတ်းတၢမ်းပၼ်ႁႅင်းၵၼ်ၶႃႈၼႃႈ။ ယိၼ်းၸူမ်းၶႃႈ။